မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈထီႉ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းသၢႆငၢႆငဝ်းလၢႆး တၢင်းပွတ်းတွၼ်ႈ ပၢင်လၢႆႇၶႄႇပွတ်းၸၢၼ်းၶႃႈ။ တၢင်းၾၢႆႇၶႄႇၼႆႉၵေႃႈ မီးလွင်ႈတူင်ႉၼိုင် ၾၢႆႇတၢင်းၵၢၼ်သိုၵ်းယဝ်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ လၢတ်ႈဝႃႈ လွင်ႈတူင်ႉၼိုင်ၼႂ်းပွၵ်ႈၵမ်းၼႆႉၶႃႈ ပိူဝ်ႈတႃႇၼႄၾၢင်ႁၢင်ႈတွပ်ႇၸႃး မိူင်းမၢင်မိူင်း ဢၼ်ၶႂ်ႈၶိုင် ၵဝ်းယႃႉလွင်ႈမၼ်ႈၵိုမ်း ဝႃႈၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈထီႉ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇတပ်ႉသိုၵ်းၶႄႇၶႃႈ လႆႈဢွၵ်ႇမႃးလၢတ်ႈဝႃႈ လႆႈမီးလွင်ႈတူင်ႉၼိုင်ႁဵတ်းသၢင်ႈ ၽိုၵ်း ၵဵဝ်ႇလူၺ်ႈလွင်ႈၵၢၼ်သိုၵ်းၶႃႈ ဢမ်ႇဝႃႈတေပဵၼ်ၾၢႆႇတၢင်းၵၢင်ႁၢဝ် ၾၢႆႇတၢင်းပၢင်လၢႆႇ တီႈႁိမ်းႁွမ်း သၼ်လွၼ်းသၵႃးပူဝ်းရူဝ်းၼႆၼေႃႈ ဢမ်ႇၼၼ်ၵေႃႈ တၢင်းၾၢႆႇၶႄႇတႄႉၵေႃႈ တေႁွင်ႉဝႃႈ ႁူင်ယဵၼ်တဝ်ႇ ပဵၼ်ပိုၼ်ႉတီႈဢၼ်မီးပၼ်ႁႃ ပတိၶၢတ်ႈၶႃႈၼေႃႈ တၢင်းပွတ်းတွၼ်ႈပၢင်လၢႆႇၶႄႇပွတ်းၸၢၼ်း ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၸွမ်းၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ႁဝ်းၶႃႈၵေႃႈလႆႈထွမ်ႇလႆႈငိၼ်း ၶၢဝ်ႇငၢဝ်းၵႂႃႇၼၼ်ႉ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇတပ်ႉသိုၵ်းၶႄႇၼႆႉၵေႃႈ လၢတ်ႈဝႃႈ လွင်ႈၽိုၵ်းသိုၵ်း ၼႂ်းပွၵ်ႈၵမ်းၼႆႉတႄႉၵေႃႈၼႆ ပိူဝ်ႈတႃႇၼႄလွင်ႈတွပ်ႇၸႃး လွင်ႈတူင်ႉၼိုင် တေႃႇလွင်ႈႁဵတ်းတၢင်းသၢင်ႈမၢင်မိူင်း ဢၼ်တေၶိုင် တေၵဝ်းတေႁဵတ်းႁၢႆႉလွင်ႈငမ်းယဵၼ် ၼႂ်းပွတ်းတွၼ်ႈၼႆႉၶႃႈ။ ၵူၺ်းၵႃႈဝႃႈ ပဵၼ်မိူင်းလႂ် ဝႃႈႁင်းမိူင်းလႂ်တႄႉၵေႃႈ ဢမ်ႇလႆႈတွၵ်ႇၸိုဝ်ႈတွၵ်ႇသဵင်ပႃး ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း သၼ်ၶွၼ်းသၵႃးပူဝ်းရူဝ်း ဢၼ်ဝႃႈၼႆႉ မၼ်းပဵၼ်ပိုၼ်ႉတီႈ တီႈဢၼ်ၾီႇလိပ်ႉပိၼ်းၶဝ်ၼၼ်ႉ လၢတ်ႈဝႃႈပဵၼ်ၸဝ်ႈၶွင်မၼ်းမိူၼ်ၵၼ် ၸိူင်ႉၼႆၶႃႈဢေႃႈ။ ၾီႇလိပ်ႉပိၼ်းၼႆႉၵေႃႈ လႆႈႁွင်ႉပိုၼ်ႉတီႈတီႈၼႆႈဝႃႈ ပႃႇႁူဝ်ႇတေႇ မႃႇသိၼ်ႇလွၵ်ႉ ႁဵတ်းၼႆဢေႃႈ။ တၢင်းၾၢႆႇတပ်ႉသိုၵ်းၶႄႇၼႆႉ လၢတ်ႈဝႃႈ လွင်ႈၽိုၵ်းသိုၵ်းၼႂ်းပွၵ်ႈၵမ်းၼႆႉ မီးပဝ်ႉမၢႆ ပိူဝ်ႈတႃႇၵူတ်ႇထတ်းလႄႈ ပိူဝ်ႈတႃႇပူၵ်းပွင် လွင်ႈၽွမ်ႉတူဝ်ႈတၼ်းၶွင်ဢဵၼ်ႁႅင်းၶႄႇ ၼႂ်းၵၢၼ်ၵႅတ်ႇၵင်ႈဝၢၼ်ႈမိူင်းလႄႈ ၽႅၼ်ႇလိၼ် ႁူမ်ႈပႃးထိုင်သုၼ်ႇလႆႈတၢင်းပၢင်လၢႆႇၶွင်ၶႄႇ ၸိူင်ႉၼႆဢေႃႈ။ ယူႇတီႈလုမ်းတၢင်ၾီႇလိပ်ႉပိၼ်းၶႃႈၼေႃႈ ၽွင်းတၢင် တီႈလုမ်းတၢင်ၾီႇလိပ်ႉပိၼ်း ဢၼ်မီးဝႆႉယူႇတီႈဝဵင်းလူင်ပၵ်ႉၵိင်ႇ မိူင်းၶႄႇၼႆႉတႄႉၵေႃႈ ယင်းဢမ်ႇပႆႇမီးလွင်ႈဢွၵ်ႇမႃးလၢတ်ႈဢီႈသင် ၵဵဝ်ႇၵပ်းလူၺ်ႈလွင်ႈၼႆႉ ၸိူင်ႉၼႆဢေႃႈၶႃႈ။ ႁၼ်ထိုင်ၸိူင်ႉႁိုဝ်ၽွင်ႈဝႃႈ သင်ဝႃႈၸိူင်ႉၼႆၼၼ်ႉၼႃႇၼေႃႈ။ လွင်ႈၼႆႉၵေႃႈ ႁဝ်းၶႃႈသိုပ်ႇပႂ်ႉတူၺ်း လွင်ႈၶိုပ်ႈၼႃႈမၼ်းၵႂႃႇထႅင်ႈ။ မိူဝ်ႈၽွင်းပၢႆလိူၼ်ထူၼ်ႈထီႉ 7 တီႈပူၼ်ႉမႃးၼၼ်ႉ ဝူင်ႈၵၢင်ပၢင်ၵုမ်ၽွင်းလူင်ၾၢႆႇၼွၵ်ႈမိူင်းဢႃႇသီႇယၼ်ႇ လႄႈ လွင်ႈပၢင်ၵုမ်ၵူႈလွင်ႈလွင်ႈ ဢၼ်ၵဵဝ်ႇၶွင်ႈတီႈဝဵင်းလူင်မၼ်းၼီးလႃး ၾီႇလိပ်ႉပိၼ်းၼၼ်ႉၶႃႈ ၵေႃႈမီးလွင်ႈၵိူတ်ႇၶိုၼ်ႈပိူင်ပဵၼ် ဝူင်ႈၵၢင်ႁိူဝ်းၶႄႇလႄႈတင်းၾီႇလိပ်ႉပိၼ်းၶႃႈၼေႃႈ ဢၼ်မီးလွင်ႈမၢင်ၵၼ်ၼၼ်ႉၶႃႈၼႃႇ ထိုင်တီႈႁဵတ်းႁႂ်ႈတင်းသွင်ၾၢႆႇၼႆႉ ႁွင်ႉၽူႈတႅၼ်းၽွင်းတၢင် တေလႆႈဝႃႈ ၽွင်းတၢင်ၶႃႈၼေႃႈ ၽွင်းတၢင်ၶွင်ၾၢႆႇလႂ်ၾၢႆႇၼၼ်ႉၼႆႉၼႆ မႃးႁပ်ႉဢဝ်ၽိုၼ်လိၵ်ႈဢၼ်တီႈပွင်ႇလႅင်းထိုင်ဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ ယူႇတီႈၽွင်းလူင်ၾၢႆႇၼွၵ်ႈမိူင်း မိူင်းၶႄႇၼႆႉၵေႃႈ ပိုၼ်ၽၢဝ်ႇၶႃႈၼေႃႈ မိူဝ်ႈၽွင်းတီႈဢၼ်ႁူပ်ႉထူပ်းၵၼ်တင်း မႃးရီးယႃး ထေးရေႇသႃး လႃးသူဝ်းရူဝ်း ၽွင်းလူင်ၾၢႆႇၼွၵ်ႈမိူင်းၾီႇလိပ်ႉပိၼ်းဝႃႈ လွင်ႈၸမ်ၸႂ်ဝူင်ႈၵၢင်သွင်မိူင်းၼႆႉ ယူႇဝႆႉတီႈတၢင်းၽႄ ယူႇတီႈၾီႇလိပ်ႉပိၼ်းၵူၺ်း ဝႃႈတေတႅပ်းတတ်းသိၼ်ၸႂ်သေၵေႃႈ တေၵႂႃႇတၢင်းလႂ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းတၢင်းပွတ်းတွၼ်ႈပၢင်လၢႆႇၶႄႇပွတ်းၸၢၼ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇမိူဝ်ႈလိူၼ်တီႈပူၼ်ႉမႃး ၸွမ်းၼင်ႇတီႈႁဝ်းၶႃႈလႆႈထွမ်ႇၶၢဝ်ႇငၢဝ်းၵႂႃႇၼၼ်ႉယဝ်ႉၶႃႈ။ ၶၢဝ်းယၢမ်းသိုပ်ႇမႃးၵေႃႈ မီးမႃးလွင်ႈတူင်ႉၼိုင်ၸိူင်ႉၼႆၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇၵႂႃႇထႅင်ႈ ႁမ်ႉတေႁိုဝ်ႁႃႉ ပဵၼ်ႁိုဝ်ပဵၼ်ႁႃမႃးထႅင်ႈၼႆ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၶၢဝ်ႇငၢဝ်းလွင်ႈၶိုပ်ႈၼႃႈၵႂႃႇထႅင်ႈ ဝႃႈၸိူင်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၼႆႉ တေလႆႈဝႃႈၵၢမ်ႇလီႁိုဝ်ၵၢမ်ႇႁၢႆႉၵေႃႈဢမ်ႇႁူႉၼႃႇ။ ပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈ လိုမ်းငိုၼ်းလိုမ်းၶမ်း တင်းၼမ်တင်းလၢႆဝႆႉၼိူဝ်လႅင်းၵႃးၼႆၶႃႈ။ ဢဝ်ငိုၼ်းၼႆႉ 200,000 ၼႃႇ ၶမ်းၼႆႉ 10 ဝၢတ်ႇၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈထီႉ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈၽြႃးၶၼူင် လႆႈတိတ်းတၢမ်း ႁႃပၼ်ၶိုၼ်း ၶူဝ်းၶွင်ငိုၼ်းၶမ်း ၶွင်ပီႈၼွင်ႉႁႅင်းၵၢၼ်ၵူၼ်းမိူင်းႁူမ်ႈတုမ် ဝၢႆးလင်သေ လိုမ်းထူင်ဝႆႉတီႈၼႂ်းလႅင်းၵႃးထႅၵ်ႉသီႇၶႃႈ။ ၼႂ်းထူင်ၼၼ်ႉသမ်ႉ ဢမ်ႇၸႂ်ႈထူင်ယူဝ်းယူဝ်းၼႆၶႃႈၼေႃႈ၊ မီးဝႆႉတူဝ်ငိုၼ်းၼႆႉ 200,000 ဝၢတ်ႇလႄႈ ၶမ်းႁၢင်ႈၶိူင်ႈ ၼမ်ႉၼၵ်းမွၵ်ႈ 10 ဝၢတ်ႇ ၸိူင်ႉၼႆဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ မၼ်းပဵၼ်ၵႂႃႇမိူဝ်ႈဝၼ်းထီႉ 31 ၶၢဝ်းယၢမ်းၵၢင်လႃႈ ဝၢႆးဝၼ်းၼေႃႈ 3 မူင်းၶိုင်ႈ ၸိူင်ႉၼႆဢေႃႈၶႃႈ။ ပီႈၼွင်ႉႁႅင်းၵၢၼ်ၼႆႉ ၶဝ်ၵေႃႈပဵၼ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်ၶႃႈၼေႃႈ။ ၵေႃႉပဵၼ်ၽူႈၸၢႆးၼႆႉၵေႃႈ လႆႈဢွၼ်ၵၼ်မႃးၸွမ်း ၵေႃႉပဵၼ်မႄႈသေၵေႃႈ သမ်ႉၶီႇၵႃးထႅၵ်ႉသီႇ လႅင်ႉၵႃးတီႈႁိမ်းႁွမ်း သွႆး ပရီးတီး ၽၼူမ်းယူင်း 8 ပိူဝ်ႈတႃႇၵႂႃႇတီႈ ဢွၼ်ႇၼုတ်ႉၼႆၶႃႈ။ ၵမ်းၼႆႉၵေႃႈ လိုမ်းထူင်ဝႆႉတီႈၼိူဝ်ၵႃးၸိူင်ႉၼႆဢေႃႈ။ ၶဝ်ၵေႃႈၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်း ဝၢႆးလင်သေ ၽူႈမီးပုၼ်ႈၽွၼ်းၶဝ်လႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လူင်းပိုၼ်ႉတီႈ ၵူတ်ႇထတ်းတူၺ်းၵွင်ႈထၢႆႇ CCTV ႁေ ထိုင်တီႈပေႃးလႆႈႁၼ်ဝႃႈ ၵႃးလႅင်ႉၵႃးထႅၵ်ႉသီႇၼၼ်ႉ ပဵၼ်သီၶဵဝ်လိူင် သႅၼ်း MG ၼႆၶႃႈ။ ၵူတ်ႇထတ်းတူၺ်းၶေႃႈမုၼ်းသေၵေႃႈ လႆႈႁူႉ ၵူၼ်းႁေႃႈပဵၼ်ၽူႈလႂ်ၽႂ်ၼႆ လႆႈၵပ်းသိုပ်ႇၵပ်းသၢၼ်ႁေ ၵမ်းၼႆႉ ၵူၼ်းႁေႃႈလႅင်ႉၵႃးၼၼ်ႉၵေႃႈ ယိုၼ်ယၼ်ဝႃႈ လႆႈတၢင်ႇၶႃသွင်ၵေႃႉၼႆႉတႄႉဢေႃႈ ၸိူင်ႉၼႆၼၼ်ႉၼႃႇ။ ၽိူဝ်ႇဝႃႈမႃးတူၺ်းၼႂ်းၵႃးၼႆၵေႃႈ ႁူပ်ႉထူပ်းႁၼ်ထူင်ဝၢင်းဝႆႉယူႇ။ ၽိူဝ်ႇဝႃႈတူၺ်းတၢင်း ၵမ်းၼႆႉၵေႃႈ ဢဝ်ထူင်ၼႆႉၶႃႈၼေႃႈ မႃးပၼ်တီႈၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈၽြႃးၶၼူင် ၸိူင်ႉၼႆ။ ၵမ်းၼႆႉ ၽိူဝ်ႇဝႃႈၶႃသွင်ၵေႃႉၼႆႉ မႃးထတ်းတူၺ်းၶူဝ်းၶွင်တၢင်းၼႂ်းထူင်ၼၼ်ႉၼႆၵေႃႈ ႁူပ်ႉထူပ်းႁၼ်ငိုၼ်း 200,000 လႄႈ ၶမ်း 10 ဝၢတ်ႇၼႆၶႃႈ။ ပွင်ႇဝႃႈ ၶူဝ်းငိုၼ်းၶူဝ်းၶမ်းၼႆႉ ယင်းတိုၵ်ႉယူႇဝႆႉ ၵူႈဢၼ်ဢၼ် ဢမ်ႇမီးၽူႈလႂ်ၽႂ်ဢဝ်ၵႂႃႇ ၸိူင်ႉၼႆ။ ၵမ်းၼႆႉ ၶႃသွင်ၵေႃႉၼႆႉၵေႃႈ ယိၼ်းၸူမ်းယႂ်ႇၼမ်ထိုင် ၽူႈမီးပုၼ်ႈၽွၼ်း လႄႈ ၵူၼ်းႁေႃႈၵႃးလႅင်ႉၵႃးတႄႉတႄႉယဝ်ႉၶႃႈ တီႈဢၼ်ဢဝ်ငိုၼ်းဢဝ်ၶမ်းမႃးပၼ်ၶိုၼ်း ၸိူင်ႉၼင်ႇၼႆၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈၽဵတ်ႉ ပလိၵ်ႈထႆးၼႆႉၶႃႈၼေႃႈ ထႆးၽူဝ်ႇလိတ်ႉ တၢင်ႇဝႆႉၼႆႉၶႃႈ ယဝ်ႉၵေႃႈ ႁွင်ႈၵၢၼ်ၶၢဝ်ႇ ဝၵ်ႉၽွႆႉၼႆႉၶႃႈ။ ဢူဝ်းႁူဝ်း ဢၼ်ၼႆႉၵေႃႈ တေလႆႈဝႃႈၸူမ်းၸူမ်းၶႃႈၼေႃႈ တေလႆႈဝႃႈၵုသူဝ်ႇၵၢမ်ႇလီၶႃႈၼၼ်ႉၼႃႇ။ ဢလူဝ်း ဝူၼ်ႉယဝ်ႉၵေႃႈ ၸႂ်ၶိုၼ်ႈၶႃႈၼေႃႈ ပေႃး ၶႂ်ႈဝႃႈၼႆ ဢမ်ႇၸႂ်ႈ ပေႃးဝႃႈႁၢႆၵႂႃႇၼႆ တေႁိုဝ်ၼၼ်ႉၼေႃႈ ငိုၼ်း 200,000 ၶမ်း 10 ဝၢတ်ႇၼႆႉ မၼ်းၵေႃႈဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ ပီႈၼွင်ႉၼေႃႈ။ တေလႆႈဝႃႈ ၵၢမ်ႇလီ ၵူၺ်းၵႃႈဝႃႈ လီဢဝ်ပဵၼ်တွၼ်ႈသွၼ်ၶႃႈၼေႃႈ သိုပ်ႇၼႆႉၵႂႃႇတႄႉ သတိဝီႇရိယၼမ်ၼမ်ၼႆၶႃႈၼႃႇ။ ပေႃးဝႃႈႁဝ်းမႃးတူၺ်း မၢင်ၵေႃႉပိူၼ်ႈၵေႃႈဝႃႈ ႁဵတ်းသင်လႄႈ ပေဢဝ်ငိုၼ်းၶမ်းလူင်ၼမ် ပေႃးၼႆၵႂႃႇၸွမ်းလႃႇၼႃႇ ၼႆၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈဝႃႈ မီးတီႈဝႆႉဢူဝ်ႈ လႄႈၸိူင်ႉၼႆၵေႃႈမီးၶႃႈၼေႃႈ။ ၸိူင်ႉၼင်ႇဝႃႈၶႃႈ ပီႈၼွင်ႉႁႅင်းၵၢၼ်ၼႆႉ မၢင်ပွၵ်ႈၵေႃႈ မီးလွင်ႈၶဵင်ႇတႃႉၶႃႈၼေႃႈ။ ပေႃးတေဢဝ်ၵႂႃႇငိုၼ်း ပေႃးတေဢဝ်ငိုၼ်းၵႂႃႇဝႆႉတီႈပၢၼ်ႇၼႆၵေႃႈ သမ်ႉမႆႈၸႂ် ၸိူင်ႉၼႆၼေႃႈ။ ဢဝ်ငိုၼ်းၵိုၵ်းတူဝ်ၼႆၵေႃႈ သမ်ႉမႆႈၸႂ်ဝႃႈ ၸင်ႇဝႃႈၼႆ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၶႃႈၼေႃႈ လႆႈၶိုၼ်းငိုၼ်းၶမ်းၵေႃႈ သွၼ်ဝႃႈ ၵၢမ်ႇလီၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ၽွင်ႈပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။